ၶဝ်ၼႆႉပဵၼ်တူဝ်တႅၼ်းၵူၼ်းမိူင်းတႆးတင်းမိူင်းဢႃႈ။ ၶဝ်ဢမ်ႇၸႂ်ႈတူဝ်တႅၼ်းပႃႇတီႇဢၼ်လဵဝ် ၶဝ်ဢမ်ႇၸႂ်ႈတူဝ်တႅၼ်းၸုမ်းဢၼ်လဵဝ်ယဝ်ႉ ၶဝ်ပဵၼ်တူဝ်တႅၼ်းၵူၼ်းတင်းမိူင်း။ တႅၼ်းၽွင်းၼႆႉ တေလႆႈဝႆႉသတိဝႃႈ ပႃႇတီႇၼွင်ႁုၵ်ႉတၢင်းလင် ပႃႇတီႇငဝ်ႈငုၼ်းၶဝ် ၼွင်ႁုၵ်ႉၸၼ်ၸိူၵ်ႈဝႆႉ ပေႃးၼႆ တႅၼ်းၽွင်းၼႆႉ ဢမ်ႇၸၢင်ႈၵႂႃႇႁဵတ်းၵၢၼ်သင်ပၼ်ၵူၼ်းမိူင်းလႆႈဢႃႈ။ သင်ဝႃႈ ပႃႇတီႇဢၼ်ၼၼ်ႉ ႁုၵ်ႉၼွင်ဝႆႉၵူၼ်းမိူင်း ၵူၺ်းဢဝ်တူဝ်တႅၼ်းၶဝ်ၼႆၵေႃႈ ပွင်ႇဝႃႈ ပႃႇတီႇၼႆႉပဵၼ်ပႃႇတီႇၸဝ်ႈဢႃႇၼႃႇ။ ပေႃးသူၺႃးပႃႇတီႇမဵဝ်းၼၼ်ႉၼႆ သူလိူၵ်ႈလိူၵ်ႈၵေႃႈ တႅၼ်းၽွင်းၸိူဝ်းၼၼ်ႉ ဢမ်ႇၵႂႃႇႁဵတ်းၵၢၼ်ပၼ်သင်သူယဝ်ႉ။ ဢၼ်ဝႃႈၶဝ်မႃးတူၵ်းလူင်းဝႆႉၸိူဝ်းၼၼ်ႉၵေႃႈ ၶဝ်တေဢမ်ႇလၢတ်ႈသင် ဢမ်ႇႁဵတ်းသင်ယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၼႆႉ လူဝ်ႇႁူႉၸိူင်ႉႁိုဝ်၊ ၵူၼ်းမိူင်းၼႆႉၵေႃႈ တေလႆႈလဵပ်ႈႁဵၼ်း မၢႆမီႈၸိုင်ႈမိူင်း ၵူႈပၢၼ်ပၢၼ်ၼေႃႈ။ မိူၼ်ၼင်ႇဝႃႈ တေႃႈလဵဝ် ႁဝ်းယူႇၼႂ်းမၢႆမီႈၸိုင်ႈမိူင်း 2008 ၼႆႉ ၵူၼ်းမိူင်းၼႆႉ လူဝ်ႇႁူႉလွင်ႈ မၢႆမီႈၸိုင်ႈမိူင်း 2008 ၼႆႉ ပၼ်ဢီႈသင်ၽွင်ႈ ႁဵတ်းဢီႈသင်လႆႈလႄႈ ဢမ်ႇႁဵတ်းဢီႈသင်လႆႈၼႃႇ။ ၵမ်းၼႆႉ ဢဝ်သမ်ႉ မိူဝ်ႈၶဝ်မႃးႁႃသဵင်သူ ၵူႈပႃႇတီႇမႃးၼႂ်းဝၢၼ်ႈသူလႄႈ မႃးႁႃသဵင်ၼၼ်ႉဝႃႈ ၶဝ်တူၵ်းလူင်းဝႆႉဝႃႈ ၶဝ်တေႁဵတ်းဢီႈသင်ပၼ်။ မိူၼ်ၼင်ႇ ပႃႇတီႇၼူၵ်ႉယုင်း တေမႃးလၢတ်ႈဝႃႈ ႁဝ်းတေႁဵတ်းသင်ပၼ်လၢႆလၢႆ ပေႃးပႃႇတီႇႁဝ်းပႄႉ၊ သၢင်ႇသီႈၵေႃႈ တေမႃးလၢတ်ႈဝႃႈ တေႁဵတ်းသင်ပၼ်လၢႆလၢႆ ပေႃးပႃႇတီႇႁဝ်းပႄႉ၊ ႁူဝ်သိူဝ်ၵေႃႈ တေမႃးလၢတ်ႈဝႃႈ တေႁဵတ်းသင်ပၼ်လၢႆလၢႆ ပေႃးပႃႇတီႇႁဝ်းပႄႉ၊ သိူဝ်ၽိူၵ်ႇၵေႃႈ လၢတ်ႈဝႃႈ တေႁဵတ်းသင်ပၼ်လၢႆလၢႆ ပႃႇတီႇႁဝ်းပႄႉ။ ပႃႇတီႇလႂ်မိူဝ်ႈမႃးလၢတ်ႈၼၼ်ႉ ၵူၼ်းမိူင်းၼႆႉ ယႃႇပေၵႂႃႇၵိၼ်ၶဝ်ႈဝၼ်းႁေလႄႈ ထွမ်ႇပဵၼ်ႁိုၼ်ပဵၼ်ႁိုၼ်ႁေမႃး ပေႃးယဝ်ႉၵေႃႈ ဢမ်ႇႁူႉသင် သူတေလႆႈမၢႆတွင်းမႃးမူတ်းမူတ်း။ ပႃႇတီႇဢၼ်လႂ်တေႁဵတ်းပၼ်သင်ႁဝ်းၼႆ မၢႆတွင်းမႃးမူတ်းမူတ်း၊ မိူဝ်ႈၶဝ်လၢတ်ႈၼၼ်ႉ တႅမ်ႈဢဝ်မူတ်းမူတ်း။ ပေႃးယဝ်ႉ ဝၢႆးသေလိူၵ်ႈတင်ႈယဝ်ႉၼႆ သူဢမ်ႇလူဝ်ႇႁူႉဝႃႈ